သိုၵ်းယၢင်းၶဝ် ႁုပ်ႈယိုတ်းဢဝ်လႆႈ တပ်ႉၽၢႆႇၵွင်ႇသီႇသိုၵ်းမၢၼ်ႈ ဢၼ်ႁွင်ႉၸိုဝ်ႈဝႃႈ ပရေႇတူဝ်ႇသၶၢၼ်း။ မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 24 လိူၼ်မေႇ ပီ 2025 ဝႃႈၸိူင်ႉၼၼ်ၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း တၢင်းၼႂ်းၸႄႈမိူင်းယၢင်းၽိူၵ်ႇၼႆႉၽွင်ႈၶႃႈၼေႃႈ။ တပ်ႉမၢၼ်ႈဢၼ်မီးဝႆႉယူႇ ႁိမ်းဝၢၼ်ႈပရေႇတူဝ်ႇ ၼႂ်းၸႄႈဝဵင်းၵေႃႉၵရဵၵ်ႈ ၼႂ်းၸႄႈမိူင်းယၢင်းၽိူၵ်ႇ လႅၼ်လိၼ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈလႄႈ ၼႂ်းမိူင်းထႆး တိတ်းၵၼ်ၸိူဝ်းၼႆႉၼၼ်ႉ ႁူမ်ႈဝႃႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ လႆႈဢဝ်တၢင်းႁိူဝ်းဝိၼ် Y-12 ၶဝ်ၸိူဝ်းၼၼ်ႉသေ ၵႅတ်ႇၶႄတိုၵ်းယိုဝ်းပၼ်ယူႇ ဝႃႈၼႆသေတႃႉၵေႃႈ ၵူၺ်းၵႃႈ တိုၵ်ႉလႆႈထုၵ်ႇတပ်ႉသိုၵ်းယၢင်းၶဝ်လႄႈ သမ်ႉတင်း PDF ၶဝ်ၸိူဝ်းၼႆႉ ႁူမ်ႈၵၼ်သေ ႁုပ်ႈယိုတ်းဢဝ်လႆႈယူႇ ဝႃႈၼင်ႇၼႆၶႃႈဢေႃႈ။ တပ်ႉၽၢႆႇၵွင်ႇသီႇသိုၵ်းမၢၼ်ႈ တီႈၼၼ်ႈၼၼ်ႉ တေပဵၼ်ၸုမ်း KNLA ၶဝ်လႄႈသင် KNDO ၶဝ်လႄႈသင် ယဝ်ႉၵေႃႈ သမ်ႉတင်း PDF ၶဝ်ၸိူဝ်းၼႆႉလႄႈသင် ႁူမ်ႈၵၼ်သေ ၵႂႃႇႁုပ်ႈသိမ်းဢဝ်လႆႈတီႈၼၼ်ႈဝႆႉ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼႃႈလိၼ်တပ်ႉသိုၵ်းယၢင်းၵေႃႇတူႉလႄႇၶဝ် ဢၼ်ပဵၼ်တပ်ႉမႁႃႇမၢႆ 6 ၶဝ်ၼႆႉ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ ပူၼ်ႉပႅၼ်ၶဝ်ႈမႃးတင်ႈတပ်ႉၶဝ်ဝႆႉလႄႈ မိူဝ်ႈၼႂ်းဝၼ်းထီႉ 23 လိူၼ်မေႇ ပီ 2025 ယၢမ်းၵၢင်ၶမ်ႈ မွၵ်ႈ 5 မူင်း ၸိူဝ်းၼႆႉၼႆႉ ယူႇတီႈၽၢႆႇတပ်ႉသိုၵ်းယၢင်းၶဝ် လႆႈႁူမ်ႈပွင်ၵၼ် သၢမ်မူႇသၢမ်ၸုမ်းသေ ၶဝ်ႈၵႂႃႇႁုပ်ႈယိုတ်းဢဝ်လႆႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းပၢင်တိုၵ်းတီႈၼၼ်ႈၼၼ်ႉ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ် လူႉတၢႆမၢတ်ႇၸဵပ်းၼမ်ဝႆႉလႄႈ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ ဢဝ်တင်းႁိူဝ်းဝိၼ် Y-12 ၶဝ်ၸိူဝ်းၼႆႉသေ မႃးပိုတ်းယိုဝ်းၸွႆႈယူႇ ဝႃႈၼင်ႇၼႆၶႃႈဢေႃႈ။ ပၢင်တိုၵ်းတီႈၼၼ်ႈၼၼ်ႉ ယွၼ်ႉပိူဝ်ႈၸမ်လႅၼ်လိၼ်ထႆးဝႆႉလႄႈ တပ်ႉသိုၵ်းထႆးၶဝ်ၵေႃႈ ၵႂႃႇဢဝ်ႁူမ်ႇလူမ်ႈမိူင်းၶဝ်ဝႆႉ တႄႉတႄႉဝႃႈဝႃႈၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၵူၼ်းသိုၵ်းၽၢႆႇၵွင်ႇသီႇသိုၵ်းမၢၼ်ႈၶဝ်ၼႆႉ ပေႃးဝႃႈၶဝ်သုမ်းမႃးၸိုင် ၶဝ်ၸင်ႇလႅၼ်ႈပၢႆႈၶဝ်ႈၵႂႃႇၼႂ်းမိူင်းထႆးလႄႈ ယူႇတီႈၽၢႆႇတပ်ႉသိုၵ်းထႆးၶဝ်ၵေႃႈ မႃးဢဝ်လွင်ႈႁူမ်ႇလူမ်ႈဝႆႉၼႂ်းမိူင်းၶဝ် တႄႉတႄႉဝႃႈဝႃႈသေ ပၵ်းတႃပႂ်ႉတူၺ်းၸွမ်းယူႇၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ ၶဝ်မီးတပ်ႉတရူၼ်းၵူၺ်းသေဢမ်ႇၵႃး တပ်ႉႁိူဝ်းဝိၼ်ၶဝ်ၸိူဝ်းၼႆႉၵေႃႈ ၶဝ်မီးဝႆႉလႄႈ ၵူၺ်းၵႃႈ ဝႃႈၼၼ်ဝႆႉသေတႃႉၵေႃႈ ၶဝ်တိုၵ်ႉပေႃးယွမ်းသုမ်းပၼ် တပ်ႉသိုၵ်းၶဝ်ယူႇၼၼ်ႉၵေႃႈ ပဵၼ်ဢၼ်လီဢၢမ်းဝႆႉ တႄႉတႄႉဝႃႈဝႃႈၶႃႈယဝ်ႉ။ ၸွမ်းၼင်ႇႁူဝ်ၶေႃႈၶၢဝ်ႇ ဢၼ်မီးဝႆႉဝႃႈ တပ်ႉသိုၵ်းယၢင်းၶဝ် ႁုပ်ႈယိုတ်းဢဝ်လႆႈ တပ်ႉသိုၵ်းမၢၼ်ႈ ဢၼ်ႁွင်ႉၸိုဝ်ႈဝႃႈ ပရေႇတူဝ်ႇသၶၢၼ်း ဢၼ်ၼၼ်ႉ တေသုတ်းယဝ်ႉၵႂႃႇတီႈၼႆႈၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉႁပ်ႉထွမ်ႇ ၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။